ၵၢၼ်ပွႆႇဝၢင်းၶႂၢင်းပၼ်ပိူၼ်ႈ လူၺ်ႈတီႈပိူၼ်ႈပႆႇမႃးၼွမ်းၽိတ်းတီႈႁဝ်းၼၼ်ႉၼႆႉ ဢမ်ႇၸႂ်ႈဝႃႈ ႁဝ်းၺၢမ်ႈၼႃႇ ႁဝ်းၶုၺ်ၼႃႇလႄႈ ပွႆႇဝၢင်းၶႂၢင်းပၼ်ၶဝ်။ ယွၼ်ႉႁဝ်းႁၵ်ႉတူဝ်ၸဝ်ႈၵဝ်ႇ တဵမ်ထူၼ်ႈလႄႈ ႁဝ်းၸင်ႇၵွႆႈပွႆႇဝၢင်းၶႂၢင်းပၼ်ၶဝ်ၵူၺ်း။ ၵူၼ်းၵမ်ႈပႃႈၼမ် ယုမ်ႇၽိတ်းဝႃႈ ၵၢၼ်ပွႆႇဝၢင်းၶႂၢင်းပၼ်ပိူၼ်ႈငၢႆႈငၢႆႈၼၼ်ႉ လႅပ်ႈႁဝ်းၶုၺ်ၼႃႇ လႅပ်ႈႁဝ်းၺၢမ်ႈမႄႈၼႃႇၼႆ တီႈတႄႉမၼ်းဢမ်ႇၸႂ်ႈ။ ၵၢၼ်ပွႆႇဝၢင်းၶႂၢင်းပၼ်ပိူၼ်ႈ လူၺ်ႈတီႈပိူၼ်ႈပႆႇမႃးၼွမ်းၽိတ်းတီႈႁဝ်းၼၼ်ႉၼႆႉ ပဵၼ်တၢင်းႁဵတ်းသၢင်ႈ ပဵၼ်ၼမ်ႉၸႂ် ၽူႈၵူၼ်းလီၶဝ်ၸဝ်ႈ ၽူႈမျၢတ်ႈၶဝ်ၸဝ်ႈ ၸႂ်ႉတိုဝ်းဢိူဝ်ႈၼႆ ၶဝ်ဢမ်ႇပွင်ႇၸႂ်။ ဢူၺ်းၵေႃႉၶဝ်ၶႃႈလူး ၸွင်ႇယၢမ်ႈမီးတူဝ်ထူပ်း ပၼ်ႁႃလၢႆးၼႆႉၶႃႈႁိုဝ်။ ၸွင်ႇယၢမ်ႈမီးၵူၼ်းၵေႃႉဢၼ်တီႈဢူၺ်းၵေႃႉၶဝ် ဢမ်ႇယၢမ်ႈပွႆႇဝၢင်းၶႂၢင်းပၼ်လႆႈၼၼ်ႉ ၵူၼ်းၵေႃႉဢၼ်ဢူၺ်းၵေႃႉၶဝ် ဢမ်ႇပွႆႇဝၢင်းၶႂၢင်းပၼ်လႆႈၼၼ်ႉ ပဵၼ်ၽႂ်။ ၼိုင်ႈ ၵူၼ်းၵေႃႉဢၼ်ႁၵ်းလင်ဢူၺ်းၵေႃႉၶဝ်။ သွင် ပေႃႈမႄႈတီႈဢၼ်ဢမ်ႇယၢမ်ႈပွင်ႇၸႂ်ၼိူဝ်ဢူၺ်းၵေႃႉၶဝ်။ သၢမ် ၵေႃႉႁၵ်ႉတီႈဢၼ်ႁဵတ်းႁႂ်ႈဢူၺ်းၵေႃႉၶဝ်လႆႈၸဵပ်း။ သီႇ တူဝ်ၸဝ်ႈၵဝ်ႇမိူဝ်ႈပူၼ်ႉမႃး။ ၵၢၼ်တီႈဢၼ်ႁဝ်းဢမ်ႇယွမ်းပွႆႇဝၢင်းၼၼ်ႉၵေႃႈ မိူၼ်ၼင်ႇႁဝ်းတိင်ႇမၢၵ်ႇႁိၼ် မိူၼ်ၼင်ႇႁဝ်းႁၢပ်ႇမၢၵ်ႇႁိၼ် လႅၼ်ႈၶိုၼ်ႈလွႆၼၼ်ႉၵူၺ်း။ ၸၢတ်ႈၼႆႉတင်းၸၢတ်ႈ ႁူႉၵႃႈတေႁိူဝ်ႉ ႁူႉၵႃႈတေဢူၼ်ႈ ႁူႉၵႃႈတေၸဵပ်း ဢမ်ႇမီးဝၼ်းသုတ်းလႆႈ။